မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 4 ပီ 2025 ႁူဝ်ၶမ်ႈ 6 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်းယူႇ ႁိူၼ်းဢၢၼ်ႇၶၢဝ်ႇ ပႃႈၼၢင်းၶၢဝ်ႇၶမ်းၶႃႈၼႃႈ။ မိူဝ်ႈၸဝ်ႉၼႆႉ ၶႃႈလူၵႂႃႇၼႃႈ မၼ်းပဵၼ်ၶၼ်မိူဝ်ႈဝႃးၵူၺ်း ၶၼ်ဢပ်ႉတဵတ်ႉမၼ်းပႆႇဢွၵ်ႇမႃးလႄႈ မိူဝ်ႈၼႆႉၶၼ်မၼ်းမီးၵႂႃႇ ၼိုင်ႈၵျၢပ်ႈၼႆႉ 72 သႅၼ် တဵမ်တဵမ်ၼႆၶႃႈဝႃႈၼႃႈ မိူဝ်ႈၼႆႉၼႃႈ။ ယဝ်ႉၵေႃႈ ၼိမ်ဝႆႉၸိူင်ႉၼႆၶႃႈ ပႆၶိုၼ်ႈပႆလူင်းၶႃႈၼႃႈ။ ယဝ်ႉၵေႃႈ ၶၢဝ်ႇၶိုတ်းတၼ်းႁဝ်းၶႃႈ မီးမႃးထႅင်ႈ ၸွမ်ၸိုင်ႈလူင်မိူင်းၶႄႇ ၶိင်းသီၸိၼ်ႉၽိင်ႇ တေၵႂႃႇၸႂ်းမိူင်းပီႈမိူင်းၼွင်ႉ ၼႂ်းမိူင်းဢႃႇသီႇယၼ်ႇၼႆႉ တႃႇသၢမ်မိူင်းၼႆၶႃႈၼႃႈ။ ဢႃႇသီႇယၼ်ႇၶႃႈၼႃႈ။ ပဵၼ်မိူင်းလႂ်လၢႆလၢႆၼႆၶႃႈ ႁၢမ်ႈပဵၼ်မိူင်းဝႅတ်ႉၼၢမ်း ယဝ်ႉၵေႃႈ မိူင်းမႃႇလေးသျႃး ယဝ်ႉၵေႃႈ မိူင်းၵမ်ႇပူးၶျႃးၼႆၶႃႈၼႃႈ။ ဝၼ်းထီႉ 14 လႄႈ 15 ဢၼ်တေမႃးၼႆႉ တေတႄႇဢွၵ်ႇၶၢဝ်းတၢင်းၵႂႃႇၸူးမိူင်းဝႅတ်ႉၼၢမ်းၼႆၶႃႈၼႃႈ။ ဝၼ်းထီႉ 15 တေႃႇထိုင်ဝၼ်းထီႉ 18 ဢၼ်တေမႃးၼႆႉ ႁၢမ်ႈတေၵႂႃႇမိူင်းမႃႇလေးသျႃး လႄႈ မိူင်းၵမ်ႇပူးၶျႃးၼႆၶႃႈ။ တေၵႂႃႇလႄႈ သွင်မိူင်းၼႆႉၼႆၶႃႈၼႃႈ။ ဢၼ်ၼႆႉ ၶၢဝ်ႇၼႂ်းၸိုင်ႈမိူင်းၶႄႇ လုၵ်ႉတီႈသိုဝ်ႇၶၢဝ်ႇသိၼ်ႁႂႃႇ ႁႂ်ႈၵေႃႈ ပိုၼ်ၽၢဝ်ႇဢွၵ်ႇမႃးၶႃႈ။ တၢင်းမိူင်းမၢၼ်ႈႁၢမ်ႈၶႃႈ လုၵ်ႉတီႈၶၢဝ်ႇမႄႈၶွင် ႁႂ်ႈၵေႃႈ လူၼႄပီႈၼွင်ႉၶဝ် ပဵၼ်ၽၢႆႇမၢၼ်ႈဝႆႉၶႃႈၼႃႈ။ ဢၼ်ၼႆႉ မၼ်းဢပ်ႉတဵတ်ႉ ၵဵဝ်ႇၵပ်းလူၺ်ႈလွင်ႈ ၶိင်းတေႃႇၼႄႇထရမ်ႉ ၵဵပ်းၶွၼ်ႇၶႃႈၼႃႈ၊ ၶွၼ်ႇတႃႇၵႃႉၶၢႆၼၼ်ႉၼႃႈ၊ ၶွၼ်ႇဢၼ်ၵႃႉဢၼ်ၶၢႆ ၸူးၵၼ်မိူင်းလႄႈမိူင်းၼႆႉ မၼ်းတိူဝ်းၵဵပ်းလိူဝ်တီႈမိူင်းၶႄႇၶႃႈၼႃႈ။ တိူဝ်းၵဵပ်းလိူဝ်မိူင်းၶႄႇၼႆႉ ပဵၼ်ထိုင် 145% ၼႆၶႃႈၼႃႈ၊ ႁူဝ်ပၢၵ်ႇ 145 ၼၼ်ႉၼႃႈၼႃႈ။ ယဝ်ႉၵေႃႈ မၼ်းၶိုၼ်ႈတေႃႇမိူင်းၵမ်ႇပူးၶျႃး ႁၢမ်ႈ 49% ၼႆၶႃႈ။ မိူင်းဝႅတ်ႉၼၢမ်း ႁၢမ်ႈ 46%၊ တေႃႇမိူင်းမႃႇလေးသျႃး ႁၢမ်ႈၵဵပ်း 24% ၼႆၶႃႈ။ ၶိင်းတေႃႇၼႄႇထရမ်ႉ ၶိုၼ်ႈၵူႈမိူင်းၶႃႈၼႃႈ။ ၶူဝ်းၶွင်ၵုၼ်ႇၵူႈၸိူဝ်ႉၸိူဝ်ႉ ဢၼ်တေတေႃႉသူင်ႇၶၢႆၸူးတီႈမိူင်းဢမေႇရိၵႃႇၼၼ်ႉၶႃႈၼႃႈ မၼ်းတိူဝ်းၵဵပ်းၶွၼ်ႇမႃးၼမ်လိူဝ်ႁႅင်းၼႆၶႃႈ။ ဢပ်ႉတဵတ်ႉ ၵဵဝ်ႇလူၺ်ႈလွင်ႈၼႆႉႁေၵေႃႈ ၸွမ်ၸိုင်ႈမိူင်းၶႄႇ ၶိင်းသီၸိၼ်ႉၽိင်ႇၵေႃႈ ဢပ်ႉတဵတ်ႉ ၵႂႃႇသူႇၸႂ်းႁေ ဢုပ်ႇလၢတ်ႈတူၵ်းလူင်းၵၼ် ၽၢႆႇပၢႆးမၢၵ်ႈမီးပၢႆးမိူင်းၼၼ်ႉၼႃႈၼႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ပႂ်ႉတူၺ်းၼၼ်ႉၶႃႈၼႃႈၼႃႈ။ ၶၢဝ်ႇမၼ်းတေၶိုပ်ႈၼႃႈမႃးၸိူင်ႉႁိုဝ်ၼႆၼေႃႈ။ ဝၢႆးႁေ ၶိင်းတေႃႇၼႄႇထရမ်ႉ ပိုၼ်ၽၢဝ်ႇဝႃႈၼင်ႇၼၼ်ႁေၵေႃႈ ႁဵတ်းႁႂ်ႈလွၵ်ႉၵၢတ်ႇၵူႈမိူင်းမိူင်းၼႆႉ တူၵ်းၵႂႃႇၶႃႈၼႃႈ၊ သတွၵ်ႉၼၼ်ႉၼႃႈၼႃႈ တူၵ်းၵႂႃႇၵူႈမိူင်းမိူင်းႁေၵေႃႈ ၶႄႇၵေႃႈ ဢမ်ႇယွမ်းၶႃႈၼႃႈ၊ ၶႄႇၵေႃႈ ၶိုၼ်ႈၶႃႈၼႃႈ။ ၵူၺ်းၼႃႇဝႃႈ ဢမ်ႇၶိုၼ်ႈတၢင်ႇၶိင်းတေႃႇၼႄႇထရမ်ႉ သီၸိၼ်ႉၽိင်ႇၵေႃႈ မၼ်းၶိုၼ်ႈတေႃႇမိူင်းဢမေႇရိၵၢၼ်ႇ ၶူဝ်းၶွင်မၼ်း ၵၢၼ်ၵႃႉၶၢႆ မိူင်းဢမေႇရိၵၢၼ်ႇ ဢၼ်တေသူင်ႇမႃးတေႃႉၶၢႆ ၸူးမိူင်းၶႄႇၼၼ်ႉ မၼ်းၵေႃႈၶိုၼ်ႈ 125% ၼႆၶႃႈၼႃႈ။ ၶိုၼ်ႈတေႃႇၶိုၼ်ႈ သွင်မိူင်း ၽႂ်ဢမ်ႇၶျေႃႉၽႂ်ၼၼ်ႉၼႃႈၼႃႈ၊ မိူင်းၸိုင်ႈမိူင်းယႂ်ႇယႂ်ႇၼင်ႇၵၼ်ၼၼ်ႉၼႃႈၼေႃႈ။ ၼႆႉၵေႃႈ ပဵၼ်ပၢင်တိုၵ်း ၽၢႆႇၵႃႉၶၢႆၶူဝ်းၼၼ်ႉၶႃႈၼႃႈ၊ ပၢင်တိုၵ်းသိုၵ်းယဵၼ် မဵဝ်းၼိုင်ႈ။ မၼ်းတေၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ ပိူၼ်ႈတေထတ်းသၢင်ၵၼ်ၸိူင်ႉႁိုဝ်ၼႆ ႁဝ်းၶႃႈပႂ်ႉထွမ်ႇတူၺ်းၸွမ်းၵၼ်ၵႂႃႇၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ၽႂ်လႂ်ၵေႃႈ ပႆႇဢွၵ်ႇမႃးလၢတ်ႈသင်ၶႃႈၼႃႈ။ ယဝ်ႉၵေႃႈ မီးထႅင်ႈႁူဝ်ၼိုင်ႈၶႃႈ။ ၽွင်းယၢမ်းဝၼ်းလိုဝ်ႈပွႆးသွၼ်းၼမ်ႉ ၼႂ်းမိူင်းမၢၼ်ႈၼႆႉ ဢၼ်ပဵၼ်ၸုမ်းလုၵ်ႈၼွင်ႉၽၢႆႇတပ်ႉၵၢင်ႁၢဝ် ၸုမ်းသိုၵ်းမၢၼ်ႈၶဝ် ဢမ်ႇလႆႈဝၼ်းလိုဝ်ႈၼႆၶႃႈၼႃႈ။ တၢင်ႇၸုမ်းတႄႉ လႆႈလိုဝ်ႈၶႃႈၼႃႈ၊ လႆႈၶႂၢင်ႉတႃႇလိုဝ်ႈ၊ ၵူၺ်းၵႃႈ ၸုမ်းၽၢႆႇယူႇတပ်ႉၵၢင်ႁၢဝ်တႄႉ ဢမ်ႇလႆႈလိုဝ်ႈၼႆၶႃႈဝႃႈ။ ဢၼ်ၼႆႉ ပွင်ႇဝႃႈ မူႇၸုမ်းၶဝ် ဢၢပ်ႈတေလႆႈႁပ်ႉ ၶေႃႈၸီႉသင်ႇ ၶေႃႈပူင်တၢင်းၼိူဝ်ႁေၵေႃႈ ယူႇတေလႆႈၵႂႃႇပွႆႇမၢၵ်ႇ ဢမ်ႇၼၼ်ၵေႃႈ မီး လႆႈဢွၵ်ႇၼႃႈသိုၵ်း ၸိူဝ်းၼႆႉႁိုဝ် ဢၼ်ၼၼ်ႉၶႃႈၼႃႈ။ ၵူၼ်းမိူင်းၵေႃႈ ဢွၼ်ၵၼ်လၢမ်းၶၢတ်ႈ ဝႃႈၼင်ႇၼႆၶႃႈၼႃႈ။ တေႃႇၼင်ႇ တေႃႇ ၶိင်းၸွမ်သိုၵ်းမိၼ်းဢွင်ႇလၢႆႇ ပိုၼ်ၽၢဝ်ႇမႃးဝႃႈ တေလိုဝ်ႈပၢင်တိုၵ်း တႃႇ 21 ဝၼ်း တေႃႇထိုင်ဝၼ်းထီႉ 21 ဢေႇပရႄႇ လိူၼ်ၼႆႉၼႆႁေတႃႉ ၼႂ်းၵႄႈၼႆႉၵေႃႈ ၵမ်းဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈတီႈၼၼ်ႉၼႃႇၼေႃႈ။ မိူဝ်ႈဝႃးၵေႃႈတီႈၼၼ်ႈ မိူဝ်ႈၼႆႉၵေႃႈတီႈၼၼ်ႈၼႆ ၶႃႈၵေႃႈလူၼႄပီႈၼွင်ႉၶဝ်ယူႇ ၵူႈဝၼ်းၵူႈဝၼ်းၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ၵူၼ်းမိူင်းတင်းသဵင်ႈၼႆႉၵေႃႈ ဢွၼ်ၵၼ်မႆႈၸႂ် ဝူၼ်ႉမႆႈၸႂ် တႃႇမိူဝ်းၼႃႈ ၽွင်းသွၼ်းၼမ်ႉၼႆႉ ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵႃႈလႆႈမႆႈၸႂ်ၸိူင်ႉၼၼ်ၵူၺ်းၼေႃႈ ဢမ်ႇႁူႉလွၵ်းႁူႉလၢႆးမၼ်းၼၼ်ႉၼႃႇၼႃႇ။ ၵႃႈလႆႈယွၼ်းသူးႁႂ်ႈပီႈၼွင်ႉၶဝ် လွတ်ႈၽေးယူႇၵူႈတီႈၵူႈတၢင်းၶႃႈၼႃႇ။ ယႃႇပေယူႇမဝ်ၵိၼ်မၢင်ဝႆႉ သတိပႂ်ႉတူၺ်းၶႃႈၼေႃႈ။ ၶၢဝ်ႇမိူဝ်ႈၼႆႉတႄႉၵေႃႈ ဢၼ်လၢၵ်ႇလၢႆးမၼ်း ဢမ်ႇပေႃးမီးၶႃႈၼႃႇ၊ တေမီးမွၵ်ႈၼႆႉၵူၺ်း။ ၶၢဝ်ႇဢၼ်လုၵ်ႈဢွၼ်ႇႁူင်းႁဵၼ်း ၸၼ်ႉ 12 ၶဝ် တေလႆႈတွပ်ႇလိၵ်ႈၶိုၼ်းၼႆၼၼ်ႉၵေႃႈ မိူဝ်ႈၸဝ်ႉၶႃႈလူၵႂႃႇၶႃႈၼေႃႈ။ ၶႃႈတေလၢတ်ႈပၼ်ၶိုၼ်းထႅင်ႈၵမ်းၼိုင်ႈ တႃႇၵူၼ်းၸိူဝ်းဢမ်ႇလႆႈထွမ်ႇမိူဝ်ႈၸဝ်ႉၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဢိင်ႇသၼ်ႇလူင်လၢင် ဢၼ်ပဵၼ်ၵႂႃႇမိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၼၼ်ႉသေယဝ်ႉ ႁဵတ်းႁႂ်ႈၸၼ်ႉၸွမ်လူင်မၼ်းတလေး ၾႆးမႆႈၵႂႃႇၼႆၶႃႈၼႃႇ။ ၼႂ်းဢၼ်ၾႆးမႆႈၵႂႃႇၼၼ်ႉ ပႃးထႅင်ႈၽိုၼ်တွပ်ႇလိၵ်ႈလုၵ်ႈဢွၼ်ႇ ဢၼ်ယူႇၼႂ်းတိူင်းမၼ်းတလေး တိူင်းၸႄႈၵႅင်း လႄႈၵေႃႈ ၸႄႈမိူင်းၶၢင်ၼႆၶႃႈၼႃႇ။ သၢမ်ၸိုင်ႈမိူင်းၼႆႉ ဢေႃႈ ၵၼ်ႇတေႃးၶႃႈ သၢမ်တီႈၼႆႉၵူၺ်း ပႃးၵႂႃႇ ၽိုၼ်တွပ်ႇလိၵ်ႈတင်းမူတ်းမူတ်းၼႆႉ မီးယူႇ 400,000 ပၢႆၼႆၶႃႈ။ ၽိုၼ်လိၵ်ႈမၼ်းၶႃႈၼႃႇ တႃႇ 400,000 ပၢႆၼႆၶႃႈ။ ၾႆးမႆႈၵႂႃႇသဵင်ႈသဵင်ႈ ယွၼ်ႉၼၼ်လႄႈၵေႃႈ ၸွမ်သိုၵ်းမိၼ်းဢွင်ႇလၢႆႇ ဢွၵ်ႇၶေႃႈၸီႉသင်ႇ ၽၢႆႇပၢႆးပိင်ႇၺႃႇၶဝ် ႁႂ်ႈထတ်းႁဵတ်းပၢင်လိၵ်ႈၶိုၼ်း ႁႂ်ႈလုၵ်ႈဢွၼ်ႇၸိူဝ်းၼႆႉ တွပ်ႇၶိုၼ်းထႅင်ႈၵမ်းၼိုင်ႈၼႆၶႃႈၼႃႇ။ ၼႆႉၵေႃႈ ၶႃႈမႃးလၢတ်ႈၼႄပၼ်ထႅင်ႈၵမ်းၼိုင်ႈ တႃႇၸႃႉၸိူဝ်းဢမ်ႇလႆႈထွမ်ႇမိူဝ်ႈၸဝ်ႉၼၼ်ႉၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ယွၼ်းႁႂ်ႈပီႈၼွင်ႉၶဝ် ပႂ်ႉမုင်ႈမွင်းပၼ် ၶၢဝ်ႇမႂ်ႇမႂ်ႇ ၶၢဝ်ႇၶိုတ်းတၼ်း ဢၼ်တေမႃးထႅင်ႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉသေ ယွၼ်းႁႂ်ႈပီႈၼွင်ႉၶဝ် မႃးၸွမ်း ၾဵတ်ႉသ်ပုၵ်ႉၶႃႈ ၸိုဝ်ႈႁွင်ႉဝႃႈ ႁႆးတႆး၊ တၢင်းယူႇထုပ်ႉၶႃႈ ၸိုဝ်ႈႁွင်ႉဝႃႈ ပႃႈၼၢင်းၼႆ ၸွမ်းမႃးတိတ်းတၢမ်း ၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။